ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ ၸိူဝ်းဢၼ်ၶဝ်ႈမႃးတူၺ်းဝီႇတီႇဢူဝ်ႇၼႆႉၶႃႈၼႃႈ။ မိူဝ်ႈၼႆႉသမ်ႉတေမႃးလၢတ်ႈၼႄလၢႆး ပေႃးဝႃႈၽူၼ်းႁဝ်းပဵၼ်လၢႆးဢႃႇၼႆ သမ်ႉတေၸိုဝ်ႈမႄးၼႆၶႃႈၼႃႈ။ ဢေႃႈ မိူၼ်ၸိူင်ႉၼႆၶႃႈ မိူၼ်ၸိူင်ႉၼႆၶႃႈ တေၸိုဝ်ႈမႄးၼႆ။ ဢၼ်ပဵၼ်လၢႆးဢႃႇၼႆႉၼႆႉ မၼ်းတေ ပေႃးပဵၼ်လၢႆးဢႃႇၼႆႉ ၽူၼ်းႁဝ်းတေဢမ်ႇၸႂ်ႉလႆႈသင်ၶႃႈၼႃႈ။ သင်ဝႃႈႁဝ်းယိပ်းၵတ်းမိူင်းမၢၼ်ႈၶႃႈၼေႃႈ။ ဢေႃႈၶႃႈ မၼ်းတေဢမ်ႇၸႂ်ႉလႆႈၸိူင်ႉႁိုဝ်ၼႆႉ ၵမ်းႁဝ်းၶႃႈၸၢမ်းတူၺ်းၶႃႈၼႃႈ။ ဢေႃႈၶႃႈ ၶႃႈတေမႃးသိုပ်ႇၽူၼ်းတူၺ်းၶႃႈ။ ၽူၼ်းၼႆႉၼႃႈ။ မၼ်းတေဢမ်ႇသိုပ်ႇလႆႈၶႃႈ။ မၼ်းတေပၼ်မႃးႁႂ်ႈငိုၼ်းႁၢႆဝႆႉၼႆ။ မႃးပႃးဝၼ်းလႄႈၵေႃႈ ၶိုၼ်းလၢတ်ႈၵႂၢမ်းၶီႇမႃးၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉသမ်ႉၶိုၼ်းမႃးပိုတ်ႇၼႅတ်ႉတူၺ်းၶႃႈ။ ဢေႃႈၶႃႈ ပိုတ်ႇၼႅတ်ႉၵေႃႈဢမ်ႇလႆႈၶႃႈၼႆႉ မၼ်းဢွၵ်ႇမႃးၶႃႈၼႃႈ။ ပိုတ်ႇၼႅတ်ႉၵေႃႈ လႅင်းၼႅတ်ႉဢမ်ႇၶိုၼ်ႈၶႃႈၼႃႈ။ ဢေႃႈၶႃႈ ၸိူင်ႉၼႆၼႆႉ တေၸိုဝ်ႈၵႂႃႇမႄးၼႆႉ ႁဝ်းၶႃႈဢွၼ်ၵၼ်မႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းတႄႉ ၶဝ်ႈၼႂ်းသႅတ်ႉတိင်ႇၶႃႈၼႃႈ။ ပေႃးၶဝ်ႈၼႂ်းသႅတ်ႉတိင်ႇယဝ်ႉ မၼ်းတေဢွၵ်ႇမႃးၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၽူၼ်းႁူဝ်ဢိင်လႄႈ ႁူဝ်ဢိင် မၼ်းတေဢမ်ႇမိူၼ်ၵၼ်ၶႃႈ။ ႁဝ်းၶႃႈတေတူၺ်းၸိုဝ်ႈမၼ်းသေ ႁဵတ်းၸွမ်းၵၼ်ၶႃႈၼႃႈ။ ၶဝ်ႈၼႂ်းၼႆႉၶႃႈ။ ၶဝ်ႈၶႃႈ။ ပေႃးၶဝ်ႈမႃးၼႂ်းၼႆႉယဝ်ႉၼႆႉ ၼႆႉၵေႃႈ ႁူဝ်ဢိင် ၽူၼ်းႁူဝ်ဢိင် လႄႈတင်းၽူၼ်းႁူဝ်ဢိင် မၼ်းတေဢမ်ႇမိူၼ်ၵၼ်ၶႃႈၼႃႈ။ ယဝ်ႉၶဝ်ႈမႃးတီႈၼႆႈၶႃႈ။ တူၺ်းၸိုဝ်ႈႁဵတ်းဢဝ်ၶႃႈ။ ပိူၼ်ႈတႅမ်ႈဝႆႉဝႃႈ CARRIER ၼႆၶႃႈၼႃႈ။ တႅမ်ႈဝႆႉၸိူင်ႉၼႆ ၶိုၼ်းၶဝ်ႈၼၼ်ႉၼႃႈ။ ယဝ်ႉၵေႃႈ ပိုတ်ႇပၼ်ၵမ်းၶႃႈ။ ပေႃးမႃးပိုတ်ႇတူဝ်ၼႆႉၼႃႈ ပိုတ်ႇယဝ်ႉၼႆ မၼ်းတေဢွၵ်ႇမႃးၸိူင်ႉၼႆၶႃႈ။ မၼ်းတေပၼ်ႁဝ်းလိူၵ်ႈၶႃႈ။ ႁဝ်းယိပ်းၵတ်း တႄႇလီႇၼေႃး ၼၼ်ႉ MPT MPT ဢူဝ်ႇရီႇတူး ၸိူင်ႉၶႃႈၼေႃႈ။ တူဝ်တႄႉမၼ်းပဵၼ် ၽူၼ်းၶႃႈ မၼ်းပဵၼ်လႅင်းဢႃႇ လႅင်းၶႄႇဝႆႉၼႆ ၼႆႁိုဝ်မၼ်းတေဢမ်ႇပဵၼ်ၼႆ ႁဝ်းသမ်ႉတေတဵၵ်းလႄႈၼႆ ပေႃးၸႂ်ႉတႄႇၼေႃႈၵေႃႈ တဵၵ်းတီႈတႄႇၼေႃႈ၊ ပေႃးၸႂ်ႉ MPT ၵေႃႈ တဵၵ်းတီႈ MPT ၶႃႈၼႃႈ။ ဢေႃႈၶႃႈ တေႃႈလဵဝ်တႄႉ ၶႃႈၸႂ်ႉဝႆႉတႄႇၼေႃႈၼႆၵေႃႈ ၶႃႈတေတဵၵ်းသႂ်ႇတီႈတႄႇၼေႃႈၼႆၶႃႈ။ ဢေႃႈၶႃႈ ပေႃးတဵၵ်းယဝ်ႉၵေႃႈ ပိုတ်ႇပၼ်ၵမ်းၶႃႈ။ ဢေႃႈၶႃႈ ပိုတ်ႇယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉလႅပ်ႈ ယဝ်ႉၵေႃႈဢွၵ်ႇၶႃႈ။ ယဝ်ႉၵေႃႈလႆႈၶႃႈၼႃႈ။ ယဝ်ႉၶႃႈ လၢႆးၽူၼ်းလီၶိုၼ်းယဝ်ႉၶႃႈ ၵမ်းၼႆႉ ပဵၼ်ဢႃႇၶႃႈၼႃႈ။ ၵမ်းၼႆႉ ႁဝ်းၶႃႈ ၶဝ်ႈၵႂႃႇသိုပ်ႇတူၺ်းၽူၼ်းၶႃႈၼႃႈ။ လီဝႃႈႁိုဝ်ၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ယဝ်ႉၶႃႈၼႃႈ။ သိုပ်ႇၵေႃႈသိုပ်ႇလႆႈယဝ်ႉ။ ပိုတ်ႇလႅင်းၼႄၶႃႈလူးၼႆႉ။ ပိုတ်ႇလႅင်းၼႄၵေႃႈလႆႈၶႃႈၼႃႈ။ ဢေႃႈၶႃႈ ပိုတ်ႇလႅင်းၼႄၵေႃႈလႆႈၶႃႈ။ တူၺ်းၶႃႈ တူၺ်းၶႃႈ ပိုတ်ႇလႅင်းၼႄၶႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ ၸိူဝ်းၶဝ်ႈမႃးတူၺ်းဝီႇတီႇဢူဝ်ႇ ဢၼ်ၶဝ်ႈမႃးတူၺ်းဝီႇတီႇဢူဝ်ႇၶႃႈၼႆႉၶႃႈၼႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။